ၼင်ႇၼႆၵေႃႈ မႃးပႂ်ႉႁပ်ႉၶူဝ်း ပေႃႈတဵမ်ၸဝ်ႉၼႆၶႃႈ။ မႃးတင်ႈတႄႇ 8 မူင်းၼႆၶႃႈၼေႃႈ ၵူႈၵေႃႉၼေႃႈ မႃးပႂ်ႉတၢင်းၼႂ်ယဝ်ႉၶႃႈ။ မိူဝ်ႈတႄႇထၢင်ႇဝႃႈ ပႆႇၸႂ်ႈၶူးဝႃးပေႃႈၶဝ်ၼၼ်ႉၶႃႈၼႃႇၼေႃႈ။ ၽိူဝ်ႇတူၺ်းၵႂႃႇတူၺ်းမႃး သမ်ႉပဵၼ်ႁိူဝ်းၶူးဝႃးပေႃႈၶဝ်ၶႃႈဝႃႈ မႃးႁႆႇၵွင်ႈႁႆႇမွင်းပႂ်ႉၼၼ်ႉၶႃႈၼႃႇၼေႃႈ။ ပႂ်ႉႁပ်ႉၶူးဝႃးပေႃႈ ၶူးဝႃးပေႃႈဢမ်ႇၸႂ်ႈၵႃႈၶႃႈဝႃႈ ၵူႈၵေႃႉတူၺ်းၶႃႈလူး။ ၶူးဝႃးပေႃႈၵႂႃႇတၢင်းလႂ်ၵေႃႈ ၵူၼ်းၼႆႉတႄႉ ပႂ်ႉႁပ်ႉပေႃးတဵမ်ၵႂႃႇသဵင်ႈၶႃႈ ၵူႈၵေႃႉၶႃႈ။ ၵူၼ်းၼိူဝ်လွႆႁဝ်းၵေႃႈ ဢမ်ႇငၢႆႈၼင်ႇၵဝ်ႇၶႃႈ ဢမ်ႇဢေႇၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈမႃးၸူႉၵၼ်သဵင်ႈၵေႃႈ ၼႆႉႁမ်ႉပႂ်ႉႁပ်ႉပဵၼ်သွင်တီႈၵွၼ်ႇၶႃႈ။ ၵွင်းမူးႁူဝ်လိုင်းႁေ ယဝ်ႉၵေႃႈ ဢၼ်ၼႆႉ ၵွင်းမူးသူပ်းၶႃ တီႈဢၼ်ၶူးဝႃးပေႃႈတေမႃးတၢင်ႇထီးၼၼ်ႉၶႃႈၼႃႇၼေႃႈ။ သင်ဝႃႈတီႈလဵဝ်တႄႉ ၵူၼ်းၼႆႉတႄႉ တေၵိုၼ်းပၼ်တၢၼ်ႇလႂ်ၼႆၶႃႈၼေႃႈ။ ၵႃႈၼႆႉၵေႃႈ ပေႃးၵိုၼ်းယဝ်ႉၶႃႈ။ မႃးၽႅဝ်ၵေႃႈ ၶူးဝႃးပေႃႈႁဝ်းတႄႉ ဢမ်ႇလိုမ်းယင်ႉၶႃႈ ႁႂ်ႈပိူၼ်ႈတၢင်ႇထီးထႅင်ႈၼၼ်ႉၶႃႈၼႃႇၼေႃႈ။ တၢင်ႇမိူဝ်ႈလဵဝ်ၵၼ်တင်းသၢမ်သူၼႆၶႃႈ။ ဢၼ်ၼႆႉႁမ်ႉပဵၼ်ၵွင်းမူးတီႈၼႂ်းဝၢင်းၵျွင်းၶဝ်ၼၼ်ႉၶႃႈ ၵူႈၵေႃႉၶႃႈ။ တၢင်ႇထီးယဝ်ႉၵေႃႈ ၶူးဝႃးပေႃႈဢမ်ႇလႆႈႁေႃးတြႃးထႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမႃးထွမ်ႇတြႃးၵေႃႈ ၼမ်တႄႉၼမ်ဝႃႈၼၼ်ႉၶႃႈၼႃႇၼေႃႈ။ ပေႃးထွမ်ႇတြႃးယဝ်ႉၵေႃႈ တေဢွၼ်ၵၼ်မိူဝ်းၶႃႈဝႃႈ။ ၵမ်ႈၽွင်ႈၼႆႉ မႃးၼွၼ်းပႂ်ႉသွင်သၢမ်ၶိုၼ်းၼေႃႈၶႃႈလႄႈၼေႃႈ။ ၸုမ်းၵူၼ်းဝၢၼ်ႈၵၢင်ႁဝ်းတႄႉ သွင်ၶိုၼ်းၶႃႈ ဝၢၼ်ႈၼွင်ၶိုၼ်း ယဝ်ႉၵေႃႈ ၵွင်းမူးတီႈၼႆႈၶိုၼ်းၼၼ်ႉၶႃႈၼႃႇၼေႃႈ။ လႆႈၼွၼ်းပႂ်ႉလၢႆၶိုၼ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးလႆႈလူလႆႈဝႆႈလႆႈႁၼ် ၶူးဝႃးပေႃႈႁဝ်းၵေႃႈ ၸူမ်းၼႆယဝ်ႉၶႃႈ။ ၵမ်းၼႆႉတႄႉ ဢွၼ်ၵၼ်မိူဝ်းမူတ်းယဝ်ႉၶႃႈ။ မိူဝ်းႁိူၼ်းၽႂ်ႁိူၼ်းမၼ်းၶိုၼ်းယဝ်ႉၼႆၶႃႈ။ တူၺ်းတူၺ်းသဵၼ်ႈတၢင်းၵေႃႈ ပေႃးၼႂ်းဝႃႇတႄႉ တေမိုၼ်ႈတၼ်းလႂ်ၼႆၶႃႈ။ ၼႆႉဢမ်ႇၸႂ်ႈၼႂ်းဝႃႇ ပေႃးလႆႈလူင်းႁေဢီးဢဝ်ၼၼ်ႉၶႃႈၼႃႇၼေႃႈ။ ပဵၼ်ၽၢႆႇၼိူဝ်ဝၢၼ်ႈၵွင်းမူးၼၼ်ႉၶႃႈၼႆၵူႈၵေႃႉ။ မိူဝ်ႈမႃးတႄႉ မႃးတၢင်းၼႆႉၼႆၶႃႈၼေႃႈ။ မႃးတၢင်းဝၢၼ်ႈၼွင်ၶႃႈ။ ၼႆႉႁမ်ႉတၢင်းသိုဝ်ႈၶႃႈဝႃႈ ဢွၼ်ၵၼ်မႃးတၢင်းၼႆႉယဝ်ႉၶႃႈ။ တၢင်းၵေႃႈမိူၼ်ၼႆယဝ်ႉၼႆၶႃႈၼေႃႈ။